မႂ်ႇသုင်တႆးၵေႃႉၶဝ်ၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ မႃးတွပ်ႇပၼ်ၶွမ်းမႅၼ်ႉတႆးၵေႃႉၶဝ် တီႈထၢမ်ၶဝ်ႈမႃးၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၵေႃႈမီးတႆးၵေႃႉၶဝ်ထၢမ်ၶဝ်ႈမႃးဝႃႈ ရူဝ်ႇၼႄႇတူဝ်ႇ ယၢမ်ႈလႆႈ ၾီႇၾႃႇ ဝိူဝ်းၶပ်ႉ ယူႇၶႃႈႁႃႉ၊ ဢမ်ႇၼၼ်ၵေႃႈ ႁွင်ႉဝႃႈ ၵွၵ်းသူး မၢၵ်ႇၼင်ၵမ်ႇၽႃႇ ယူႇၶႃႈႁႃႉ ၼႆၶႃႈဝႃႈၼေႃႈ။ မိူင်းပူဝ်ႇတူႇၵေႇၼႆႉ ပႆႇယၢမ်ႈလႆႈၵွၵ်းသူး မၢၵ်ႇၼင်ၵမ်ႇၽႃႇသေပွၵ်ႈၼႆၶႃႈၼေႃႈ။ တေဢဝ်ၸဵမ်မိူဝ်ႈမီးမႃးၼႆၶႃႈၼေႃႈ။ ရူဝ်ႇၼႄႇတူဝ်ႇၵေႃႈ လႆႈထုၵ်ႇၶဝ်ႈလိူၵ်ႈ ပိတ်ႉပၼ်မိူင်းပူဝ်ႇတူႇၵေႇ မိူဝ်ႈပီ 2003 ၼႆၶႃႈၼေႃႈ။ မိူဝ်ႈပီ 2006 ၼၼ်ႉၵေႃႈ ယၢမ်ႈပႃးမိူင်းပူဝ်ႇတူႇၵေႇၼႆႉ ၶဝ်ႈထိုင်ၶၼ်ႈတွၼ်ႈ သီႇမီႇၾၢႆႇၼႄႇ ဢၼ်ၼၼ်ႉပဵၼ်ဢၼ်လီတီႈသုတ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ သုမ်းပၼ်ဢိင်းၵလၢၼ်ႇၵႂႃႇ 2-1 ၼႆၶႃႈၼေႃႈ။ ၵေႃႈလႆႈထီႉသၢမ်ၵႂႃႇၼႆၶႃႈၼေႃႈ။ တေႃႇမႃးၵေႃႈ တူၵ်းလွပ်ႈၼႂ်း လွပ်ႈၶတ်းလိူၵ်ႈၶဝ်ၸိူဝ်းၼႆႉၼႆၶႃႈၼေႃႈ။ ၵေႃႈမိူဝ်ႈပီ 2022 ၼႆႉၵေႃႈ ၶဝ်ႈထိုင်ၶၼ်ႈတွၼ်ႈ ၶွတ်ႉတႃႇၾၢႆႇၼႄႇၼႆၶႃႈၼေႃႈ။ ၵူၺ်းၵႃႈ လီသေလၢႆ တီႈၶဝ်သုမ်းပၼ် မေႃႇရူဝ်ႇၵူဝ်ႇၵႂႃႇ 1-0 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႆးၵေႃႉၶဝ် ဢၢတ်ႇတေတိုၵ်းတွင်းလႆႈယူႇၼႆၶႃႈၼေႃႈ။ ၵူၺ်းၵႃႈ ရူဝ်ႇၼႄႇတူဝ်ႇ ယၢမ်ႈလႆႈ ဢၼ်ပဵၼ်မိူၼ်ၸိူင်ႉၼင်ႇ ၵွၵ်းသူးယူႇရူဝ်ႇၼႆၶႃႈၼေႃႈ။ ယူႇရူဝ်ႇ မိူဝ်ႈပီ 2016 ၼၼ်ႉၼႆၶႃႈၼေႃႈ။ ၵေႃႈပႃးမိူင်းပူဝ်ႇတူႇၵေႇၼႆႉ လႆႈၵွၵ်းသူးယူႇရူဝ်ႇၵႂႃႇ မိူဝ်ႈပီ 2016 ၼႆၶႃႈၼေႃႈ။ ၵေႃႈဢဝ်ပေႉ မိူၼ်ၸိူင်ႉၼင်ႇ မိူင်းပဵၼ်တိတ်ႉၼၼ်ႉၵႂႃႇ 1-0 ၼႆၶႃႈၼေႃႈ။ ယဝ်ႉၵေႃႈ ယၢမ်ႈလႆႈၵွၵ်းသူး မိူၼ်ၸိူင်ႉၼင်ႇ ဢိၼ်ႇတႃႇၼႄႇသျိၼ်ႇၼႄႇလိၵ်ႉ ၼႆၶႃႈၼေႃႈ ၼိုင်ႈပွၵ်ႈၼႆၶႃႈၼေႃႈ။ မိူဝ်ႈပီ 2019 ၼၼ်ႉၼႆၶႃႈၼေႃႈ။ ၵေႃႈယၢမ်ႈလႆႈ သွင်ဢၼ်ၼႆႉၵူၺ်းၼႆၶႃႈၼေႃႈ။ ၾီႇၾႃႇ ဝိူဝ်းၶပ်ႉ တႄႉ ပႆႇယၢမ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတွပ်ႇပၼ်ၶွမ်းမႅၼ်ႉတႆးၵေႃႉၶဝ်ယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵဵပ်းတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆႉၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ယိၼ်းၸူမ်းတႆးၵေႃႉၶဝ် တီႈထၢမ်ၶဝ်ႈမႃးၶႃႈ။ မႂ်ႇသုင်ၶႃႈ။